ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 26 ၵၼၢၼ်းဢွၼ်ႇ 1 တေႃႇထိုင် 28။ ၸိူဝ်ႉၼင်ႇမူၺ်ႁႃႇ ၼႂ်းၶိင်ႇမႆႈ ဢိၵ်ႇတင်း ၸိူဝ်ႉၼင်ႇၼမ်ႉၽူၼ် ၼႂ်းၶိင်ႇဢၼ်ပၢတ်ႇၶဝ်ၼၼ်ႉ၊ ၵေႃႉဢၼ်မိူၵ်ႈၼၼ်ႉ ဢမ်ႇထုၵ်ႇၶၢမ်ႇဢဝ်မုၼ်သရေႇ၊ မိူၼ်ၼင်ႇဢၼ်ၼူၵ်ႉၸွၵ်ႇလႄႇၵႂႃႇၸူး ၵႃႈတီႈၵူႈလႅၼ်ယူႇ။ ၼူၵ်ႉဝႅၼ်းၵေႃႈ မိၼ်ၵႂႃႇယူႇၼၼ်ႉ တၢင်းဢၼ်ယင်းဢမ်ႇမီးလွင်ႈမၼ်းလႄႈ ၵိၼ်ႇဝႃႈၼၼ်ႉ ဢမ်ႇၸၢင်ႈႁွတ်ႈၸၢင်ႈထိုင်။ ၶွၼ်ႉႁေႃႈထုၵ်ႇလီ ပုၼ်ႈမႃႉ၊ သၢႆၵၵ်ႉထုၵ်ႇလီပုၼ်ႈလီႈ၊ ၶွၼ်ႉဝၢႆထုၵ်ႇလီပုၼ်ႈပေႇလင် ၵေႃႉဢၼ်မိူၵ်ႈၼၼ်ႉဢေႃႈ။ ယႃႇပေၸွမ်းသၽေႃးၵေႃႉဢၼ်မိူၵ်ႈၼၼ်ႉသေလႄႈ ၵႄႈၶိုၼ်းလိတ်ႈၵႂၢမ်းမၼ်း၊ ၵူဝ်မႂ်းတၵ်းမိူၼ်ၵၼ်တင်းမၼ်းဢေႃႈ။ ၸွမ်းၸႂ်သၽေႃးၵေႃႉဢၼ်မိူၵ်ႈၼၼ်ႉသေလႄႈ ၵႄႈလိတ်ႈၵႂၢမ်းမၼ်းတႃႉ။ ပေႃးဢမ်ႇၼၼ် မၼ်းတၵ်းထၢင်ႇမၼ်းမီးပိၺ်ႇၺႃႇ သိုဝ်ႈၼႃႈတႂ်ႈတႃမၼ်းဢေႃႈ။ ၵေႃႉဢၼ်ဢဝ်ၵႂၢမ်းဢၼ်သင်ႇဢၼ်ဢၢပ်ႈပၼ်ၵႂႃႇ ၵႃႈၼႂ်းမိုဝ်းၵေႃႉဢၼ်မိူၵ်ႈၼၼ်ႉ မိူၼ်ၼင်ႇတႅပ်းတိၼ်မၼ်းပႅတ်ႈလႄႈ သူတ်ႉၵိၼ် တၢင်းဢၼ်ႁၢႆႉမိူၵ်ႈၼၼ်ႉဢေႃႈ။ တၢင်းဢၼ်ၵူၼ်းမိူၵ်ႈလၢတ်ႈၵႂၢမ်းသုၵ်ႉတၢမ်ႇၼၼ်ႉ ပဵၼ်ၸိူဝ်ႉၼင်ႇတၢင်းဢၼ်ယုၵ်ႉတိၼ် ၵေႃႉဢၼ်တိၼ်ၵႅင်ႉ တိၼ်ၵုၵ်ႉၼၼ်ႉဢေႃႈ။ တၢင်းဢၼ်ပၼ်မုၼ်သရေႇ တီႈၵေႃႉဢၼ်မိူၵ်ႈၼၼ်ႉ ပဵၼ်မိူၼ်ၼင်ႇမၢၵ်ႇႁိၼ် ဢၼ်မတ်ႉသႂ်ႇဝႆႉၵႃႈၼႂ်းယုင်ႉဢၼ်ထိမ်ႈၼၼ်ႉဢေႃႈ။ သုၵ်ႉတၢမ်ႇဢၼ်မီးၵႃႈၼႂ်းသူပ်းၵေႃႉဢၼ်မိူၵ်ႈၼၼ်ႉ ပဵၼ်ၸိူဝ်ႉၼင်ႇၼၢမ်ဢၼ်ၸူၵ်ႉမိုဝ်းၵူၼ်းမဝ်းလဝ်ႈဢေႃႈ။ ၵေႃႉဢၼ်ၸၢင်ႈဢဝ်ငႃး ဢဝ်ၵူၼ်းမိူၵ်ႈ ဢိၵ်ႇတင်းၵူၼ်းလႄႇၵူၼ်းလၢဝ်းၼၼ်ႉ ပဵၼ်ၸိူဝ်ႉၼင်ႇၵေႃႉဢၼ်ဢဝ်ၵၢင်ႇ ဢဝ်ၵုင်ႇပိုတ်းယိုဝ်း တိူဝ်ႉမၢတ်ႇသႂ်ႇ ၵူၼ်းတင်းသဵင်ႈတင်းလူင်ၼၼ်ႉဢေႃႈ။ ၸိူဝ်ႉၼင်ႇဢၼ်မႃၸၢင်ႈၶိုၼ်းၵိၼ်ႁၢၵ်ႈမၼ်းၼၼ်ႉ ၵေႃႉဢၼ်မိူၵ်ႈၼၼ်ႉ ၸၢင်ႈၶိုၼ်းႁဵတ်းဢၼ်မိူၵ်ႈဢေႃႈ။ ပေႃးမီးသေၵေႃႉသေၵူၼ်းထၢင်ႇမၼ်း မီးပိင်ႇၺႃႇၸိုင် ဢၶႂၢင်ႉဢၼ်လီ မုင်ႈထႃႈမွင်းထႃႈ တီႈၵေႃႉၼၼ်ႉ ၵေႃႉဢၼ်မိူၵ်ႈၼၼ်ႉ ယိင်ႈၶႅၼ်းလီၼႃႇသေ တီႈၵေႃႉၼၼ်ႉဢေႃႈ။ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ၸၢင်ႈလၢတ်ႈလႄႈဝႃႈ၊ သင်သီႈမီးၵႃႈၼွၵ်ႈပုၼ်ႉဢေႃႈ၊ သင်သီႈမီးၵႃႈၼႂ်းတႃႈၼႂ်းတင်းလၢႆဢေႃႈ ဝႃႈၼင်ႇၼႆဢေႃႈ။ ၸိူဝ်ႉၼင်ႇဢၼ်မႂ်ၽၵ်းတူပၼ်ႇယူႇ ၵႃႈတီႈဢၼ်တူၵ်းသႂ်ႇတိၼ်မၼ်းၼၼ်ႉ ၵႃႈတီႈဢၼ်တူၵ်းသႂ်ႇတိၼ်မၼ်းၼၼ်ႉ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ၸၢင်ႈပၼ်ႇယူႇၵႃႈႁိုဝ် တီႈၼွၼ်း ယူႇၵႃႈၼိူဝ်တီႈၼွၼ်းမၼ်းဢေႃႈ။ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ဢဝ်မိုဝ်းမၼ်းၸူၵ်းၶဝ်ႈၵႃႈၼႂ်းမေႃႈလႄႈ မၼ်းငိၼ်းပဵၼ်ဢၼ်ယၢပ်ႇၸႂ် ႁႂ်ႈလႆႈၶိုၼ်းဢဝ်ဢွၵ်ႇလႄႈ ပွၼ်ႈသႂ်ႇၵႃႈၼႂ်းသူပ်းမၼ်းၼၼ်ႉဢေႃႈ။ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ၸၢင်ႈထၢင်ႇမၼ်းမီးပိင်ႇၺႃႇလိူဝ်တွၼ်းၼႃႇသေ ၵူၼ်းၸဵတ်းၵေႃႉ ဢၼ်ၸၢင်ႈၽုၺ်ႇဢွၵ်ႇၼႄပျႃးလွင်ႈမၼ်းတင်းလၢႆ မၼ်းလႆႈၼၼ်ႉဢေႃႈ။ ၵေႃႉဢၼ်ပႆၸွမ်းတၢင်းၵႂႃႇလႄႈ လေႃးလႄးလူၺ်ႈၵၼ်တင်းဢမူႉပိူၼ်ႈ ဢၼ်ဢမ်ႇၸပ်းသႅင်ႇၵၼ်တင်းမၼ်းၼၼ်ႉ ပဵၼ်မိူၼ်ၸိူဝ်ႉၼင်ႇ ၵေႃႉဢၼ်ၵမ်တိုတ်ႉ မႂ်ႁူမႃႇမၼ်းၼၼ်ႉဢေႃႈ။ ၵေႃႉဢၼ်ပႅတ်ႉလႅၼ် ၵူၼ်းႁိူၼ်းၸမ်ၵၼ် တင်းမၼ်းလႄႈဝႃႈ ၵဝ်ယဝ်ႉ ယွၵ်ႇလဵၼ်ႈၵူၺ်း ဢမ်ႇၸႂ်ႈႁိုဝ် ဝႃႈၼင်ႇၼႆၼၼ်ႉ ပဵၼ်မိူၼ်ၸိူင်ႉၼင်ႇ ၵူၼ်းယွင်ႇ ဢၼ်ၸၢင်ႈယိုဝ်းလႅမ်ႈၾႆးလႂ် ပိုၼ်ၵၢင်ႇလႂ် ၽေးဢၼ်ၸၢင်ႈတၢႆလႂ်ၼၼ်ႉဢေႃႈ။ ၸိူင်ႉၼင်ႇဢၼ် ပေႃးဢမ်ႇမီးၽိုၼ်းၸိုင် ၾႆးၸၢင်ႈတၢႆၼၼ်ႉ ပေႃးဢမ်ႇမီးၵေႃႉဢၼ်သေယွင်ႈပူင်ၸႃႉၸိုင် တၢင်းဢၼ်ၽိတ်းၵၼ် ၸၢင်ႈထၢၼ်ႇယဵၼ်ဢေႃႈ။ ၸိူင်ႉၼင်ႇဢၼ်ထၢၼ်ႇမီႈပွင်ႁဵတ်းထၢၼ်ႇၾႆး ဢိၵ်ႇတင်းၸိူင်ႉၼင်ႇ ဢၼ်ၽိုၼ်းပွင်ႁဵတ်းၾႆးၼၼ်ႉ ၵေႃႉဢၼ်ၸၢင်ႈႁဵတ်းတၢင်းဢၼ်ထဵင်ၵၼ်ၼၼ်ႉ ၸၢင်ႈပွင်ႁဵတ်းတၢင်းဢၼ်ၽိတ်းၵၼ်ဢေႃႈ။ ၵႂၢမ်းၵေႃႉဢၼ်သေယွင်ႈပူင်ၸႃႉၼၼ်ႉ ပဵၼ်ၸိူင်ႉၼင်ႇ တၢင်းၵိၼ်ယွႆႈဢၼ်ဝၢၼ် ဢၼ်မၼ်းလႄႈ ၶဝ်ႈၵႂႃႇ ၵႃႈၼႂ်းတွင်ႉၼႂ်းပုမ်ၼၼ်ႉဢေႃႈ။ သူပ်းဢၼ်ႁၵ်ႉ ဢၼ်ပႃးတင်းႁူဝ်ၸႂ် ဢၼ်ႁၢႆႉမိူၵ်ႈၼၼ်ႉ ပဵၼ်မိူၼ်ၸိူင်ႉၼင်ႇ ၽၵ်းမေႃႈ ဢဝ်ၶျေႃးငိုၼ်း ဢုမ်ႇဝႆႉဢေႃႈ။ ၵေႃႉဢၼ်ဝႆႉတၢင်းၽိတ်းၼၼ်ႉ ၸၢင်ႈဢဝ်သူပ်းမၼ်းထိမ်ႈဝႆႉ ဢမ်ႇဝႆႉလႄႈ ၸၢင်ႈဢဝ်သၽေႃးဢၼ်ပႅတ်ႉဢၼ်လႅၼ် သိူင်ႇမႅပ်ႈဝႆႉၵႃႈၼႂ်းမၼ်းဢေႃႈ။ ၵႂၢမ်းၵေႃႉၸိူင်ႉၼင်ႇၼၼ်ၼၼ်ႉ ပိၵ်ႉသမ်ႉဝၢၼ်သေၵေႃႈ ယႃႇပေယုမ်ႇ။ ၵႃႈၼႂ်းႁူဝ်ၸႂ်မၼ်းၼၼ်ႉ မီးလွင်ႈတၢင်းဢၼ်လီႁၢင်ႈဢဵတ်ႇသဵတ်ႇၸဵတ်းပႃးဢေႃႈ။ တၢင်းဢၼ်ၸင်းပိူၼ်ႈၼၼ်ႉ ၸၢင်ႈဢဝ်တၢင်းဢၼ်ပႅတ်ႉဢၼ်လႅၼ် သိုပ်ႇမႅပ်ႈဝႆႉလႄႈ ပႅတ်ႈတုသရိူၵ်ႈမၼ်းၼၼ်ႉ တၵ်းလႆႈၶၢမ်ႇ တၢင်းဢၼ်ၽုၺ်ႇဢွၵ်ႇၼႄပျႃး ၵႃႈတီႈၽၢႆႇၼႃႈ ပရိၵ်ႈသၢတ်ႈဢေႃႈ။ ၵေႃႉဢၼ်ၶုတ်းၶုမ် ၶုတ်းလုၵ်းၼၼ်ႉ တၵ်းတူၵ်းသႂ်ႇၵႃႈၼႂ်းမၼ်းလႄႈ ၵႃႈၼိူဝ်ၵေႃႉဢၼ်ၵိင်ႈမၢၵ်ႇႁိၼ်ၼၼ်ႉၵေႃႈ မၢၵ်ႇႁိၼ်တၵ်းၶိုၼ်းၵိင်ႈသႂ်ႇဢေႃႈ။ လိၼ်ႉဢၼ်ၸၢင်ႈလၢတ်ႈမုသႃၼၼ်ႉ ၸၢင်ႈငိၼ်းၸင်းၶဝ်ၸိူဝ်းဢၼ်မၼ်းၼိၵ်ႈၸၢၵ်ႈငႅၼ်းသေၼၼ်ႉလႄႈ သူပ်းဢၼ်ၸၢင်ႈၶျေႃးဝွၼ်းၼၼ်ႉၵေႃႈ ၸၢင်ႈယႃႉၽဵဝ်ႈပႅတ်ႈဢေႃႈ။